သႃႇထု သႃႇထု သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သႃႇထု သႃႇထု သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သႃႇထု သႃႇထု သႃႇထု။ တႆႈတဵၼ်းလူႇၽြႃး တႆႈသွင်တူၼ်ႈ၊ တႆႈတဵၼ်းလူႇၽြႃး တႆႈသွင်တူၼ်ႈ။ တႆႈတဵၼ်းလူႇၽြႃး တႆႈသွင်တူၼ်ႈ။ ၵႂၢမ်းမၢႆ တီႈပွင်ႇ ဢထိပ်ႉပႄႇမၼ်းပွင်ႇဝႃႈ မၢၵ်ႇတႃသွင်ၶွၼ် ႁႂ်ႈမီးသၢႆလႅင်း ႁၼ်ထမ်းတြႃး ဢၼ်ၸႅတ်ႈဢၼ်မၢၼ်ႇ။ သႃႇထု သႃႇထု သႃႇထု။ ပွင်ႇဝႃႈၸိူင်ႉၼႆၶႃႈ။ လုင်းသြႃႇယၢမ်ႈယိၼ်း ၵူၼ်းႁွင်ႉၵႂၢမ်းပၼ်မႂ်ႇ တႆႈတဵၼ်းလူႇၽြႃး တႆႈသွင်တူၼ်ႈ။ လုင်းသြႃႇၵေႃႈဝူၼ်ႉဝႃႈ ဢိူဝ်ႈ ပွင်ႇသင် ဢေႈ တႆႈတဵၼ်းလူႇၽြႃး တႆႈသွင်တူၼ်ႈ။ ႁဝ်းယၢမ်ႈယိၼ်းပိူၼ်ႈတႆႈသၢမ်တူၼ်ႈ ၽြႃး တြႃး သင်ႇၶႃႇၼႆ ဢိူဝ်ႈ ႁဝ်းယၢမ်ႈယိၼ်း။ ဢၼ်ၼႆႉဝႃႈ တႆႈတဵၼ်းလူႇၽြႃး တႆႈသွင်တူၼ်ႈ ပွင်ႇသင်ၼေႃႈ ၼႆၶႃႈ။ မိူဝ်ႈၼႆႉ ၸင်ႇၵႂႃႇထၢမ်မုၼ်ၸဝ်ႈ ထၢမ်မုၼ်ၸဝ်ႈလူင်ဢႃႈ။ ၸဝ်ႈသြႃႇႁဝ်းၶႃႈ ၶႃႈတၵႃႇ ဢမ်ႇႁူႉ ဢမ်ႇႁၼ် ဢမ်ႇႁူႉၼင်ႇတႃတၼ် ဢမ်ႇႁၼ်ၼင်ႇတႃဝွတ်ႇတႄႉၶႃႈ။ ယွၼ်းထၢမ်ႁႂ်ႈမဵဝ်းလူး။ တႆႈတဵၼ်းၽြႃး တႆႈသွင်တူၼ်ႈ ပွင်ႇဝႃႈသင်ၶႃႈလႃႇ။ ၸဝ်ႈသြႃႇလူင်ၸင်ႇဝႃႈ ၽြႃးပဵၼ်ၸဝ်ႈၼႆႉ မိူၼ်ၼႃႈၵူၼ်းႁဝ်းၼႆႉဢေႃႈ။ ၵူၼ်းႁဝ်းၼႆႉ မီးမၢၵ်ႇတႃသွင်ၶွၼ် တႆႈတဵၼ်းသွင်တူၼ်ႈ ပွင်ႇဝႃႈ ႁႂ်ႈတႃႁဝ်းၼႆႉ ႁၼ်လႅင်းထမ်း ႁၼ်သၢႆလႅင်းထမ်းတြႃး လွၼ်ႉမွၼ်းထမ်းတြႃး ဢၼ်ၸႅတ်ႈဢၼ်မၢၼ်ႇ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉဢေႃႈ ၼႆဝႃႈ။ ၸင်ႇဝႃႈတႆႈသွင်တူၼ်ႈ။ ၵမ်းၼႆႉ မွၵ်ႇမေႃႈၼမ်ႉသွင်မေႃႈၼႆႉသမ်ႉ ပွင်ႇဝႃႈ ဝႂ်ႁူ မီးသွင်ၽၢႆႇ။ ႁူးႁူႁဝ်းၼႆႉ လႆႈႁူႉလႆႈယိၼ်း။ ၵွင်းၶူႈလင်ႁဝ်းၼႆႉ မီးသွင်ႁူး လႆႈဢရသႃႇႁွမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူပ်းႁဝ်းၼႆႉ ႁူႉၸၵ်းဢရသႃႇ ဢၼ်ၽဵတ်းဢၼ်ဝၢၼ် ၸင်ႇဝႃႈ ပွင်းၵၼ်တင်းမူတ်း။ မွၵ်ႇမေႃႈၼမ်ႉသွင်မေႃႈ ၵေႃႈပဵၼ်ဝႂ်ႁူ ဝၢၼ်ႇႁူၼေႃႈ ဝၢၼ်ႇႁူသွင်ဝႂ်ၼႆဝႃႈ။ ဢရသႃႇမွၵ်ႇႁႂ်ႈႁွမ်ၵေႃႈ မိူၼ်ၼင်ႇႁူးၶူႈလင်ၵူၼ်းႁဝ်း ပေႃးယိၼ်းဢၢႆႁွမ်ၵေႃႈ ထုၵ်ႇၸႂ်ၼႆဝႃႈ။ ၵမ်းၼႆႉ ဢၼ်ပိူၼ်ႈဝႃႈ တႆႈတဵၼ်းႁွမ် တႆႈတဵၼ်းႁွမ် ဢၼ်ဝႃႈၼၼ်ႉ တႆႈတဵၼ်းႁွမ်ၼႆႉ မၼ်းပဵၼ်သူပ်းၵူၼ်းဢေႃႈ ၼႆဝႃႈ။ တႆႈတဵၼ်းႁွမ်ၼႆႉ မိူၼ်ၼင်ႇသူပ်းၵူၼ်းႁဝ်း။ သူပ်းၵူၼ်းႁဝ်းၼႆႉၵေႃႈ ဝႆႈထိုင်ၽြႃးပဵၼ်ၸဝ်ႈမျၢတ်ႈ ဝႆႈတြႃးတေႃႇၸဝ်ႈမျၢတ်ႈ ဝႆႈသင်ႇၶႃႇတေႃႇၸဝ်ႈမျၢတ်ႈ။ ပွင်ႇဝႃႈ ႁဝ်းၶုၵ်းၸႂ်လႆႈ ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ ၶုၵ်းၸႂ်လႆႈ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ။ ပေႃးႁဝ်းၶႃႈဝႆႈၼႆၵေႃႈ ႁဝ်းမီးသတိ မီးၸႂ်သမႃႇထိ။ ၸႂ်ထိုင်ၶဝ်ၸဝ်ႈ ဝူၼ်ႉထိုင်ၶဝ်ၸဝ်ႈ ဝူၼ်ႉထိုင်ၶဝ်ၸဝ်ႈ ဝူၼ်ႉထိုင် လႄႈ ၸႂ်ထိုင် လႄႈ ၼပ်ႉယမ်သေ ယွၼ်းပူႇၸေႃႇၵၼ်ႇတေႃး ၵူဝ်လႆႈၽိတ်း။ သင်ဝႃႈလႆႈၽိတ်းလႆႈပိူင်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လႆႈလၢတ်ႈၽိတ်းၵေႃႈလီ လႆႈႁဵတ်းၽိတ်းၵေႃႈလီ လႆႈဝူၼ်ႉၽိတ်းၵေႃႈလီ တင်းႁူႉသေၵေႃႈလီ ဢမ်ႇႁူႉသေၵေႃႈလီ လႆႈတင်ႈၸႂ်ၵေႃႈလီ ဢမ်ႇလႆႈတင်ႈၸႂ်ၵေႃႈလီ ၸၢတ်ႈၼႆႉၵေႃႈလီ ၸၢတ်ႈၵွၼ်ႇၵေႃႈလီ သင်ဝႃႈလႆႈၽိတ်းလႆႈပိူင်ႈ တီႈထွတ်ႈတီႈမျၢတ်ႈတင်းလၢႆ တီႈၵုင်ႇၽြႃးပဵၼ်ၸဝ်ႈမျၢတ်ႈ တြႃးတေႃႇၸဝ်ႈမျၢတ်ႈ သင်ႇၶႃႇတေႃႇၸဝ်ႈမျၢတ်ႈ ၵႃႈတီႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ၵႃႈတီႈၵုင်ႇမုၼ်ငဝ်းၶူးဝႃးၸၢၼ်းတင်းသဵင်ႈ ၵႃႈတီႈၵုင်ႇၸဝ်ႈထွတ်ႈၸဝ်ႈမျၢတ်ႈတင်းလူင်တင်းလၢႆ သင်ဝႃႈတူဝ်ၶႃႈလႆႈၽိတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လႆႈလၢတ်ႈၽိတ်း လႆႈႁဵတ်းၽိတ်း လႆႈဝူၼ်ႉၽိတ်း သေလွင်ႈသေပိူင် ပေႃးၼႆၸိုင် လႆႈၽိတ်းပူၼ်ႉပႅၼ်မႅၼ်ႈၵႂႃႇ ၸၢတ်ႈၵွၼ်ႇဝၼ်းလင်ၵေႃႈယဝ်ႉ ၸၢတ်ႈၼႆႉၵေႃႈယဝ်ႉ လႆႈႁူႉသေၵေႃႈယဝ်ႉ ဢမ်ႇလႆႈႁူႉသေၵေႃႈယဝ်ႉ လႆႈတင်ႈၸႂ်ၵေႃႈယဝ်ႉ ဢမ်ႇလႆႈတင်ႈၸႂ်ၵေႃႈယဝ်ႉ ၶႅၼ်းတေႃႈ မဵတ်ႉတႃႇၵရုၼႃႇ ပွႆႇဝၢင်းၶၢင်းလွတ်ႈပၼ်ၶႃႈ။ ယႃႇႁႂ်ႈပဵၼ်ဝူတ်ႈပဵၼ်တၢမ်ႇ ယႃႇႁႂ်ႈပဵၼ်သဵၼ်ႈပဵၼ်ၼၢမ်သေၵမ်းၶႃႈ။ ယွၼ်းၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်ၶႃႈ။ သႃႇထု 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 သႃႇထု။ ပွင်ႇဝႃႈၸိူင်ႉၼႆၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၸင်ႇဝႃႈ တႆႈတဵၼ်းၽႆးႁွင်ႈတႅင်ႇ ႁႂ်ႈလႆႈသၢႆလႅင်း လူႇတၢၼ်းၽြႃးပဵၼ်ၸဝ်ႈၼၼ်ႉ ပွင်ႇဝႃႈ ႁႂ်ႈတႃႁဝ်းၼႆႉ ႁၼ်ထမ်းတြႃးမႅၼ်ႈ မၢၼ်ႇမႅၼ်ႈ ႁၼ်လွၼ်ႉမွၼ်းထမ်းတြႃး ဢၼ်ၸိုဝ်ႈၸႂ်ႈ ဢၼ်မၢၼ်ႇမႅၼ်ႈ လႆႈႁၼ်ထမ်းတြႃးဝႃႈ။ မွၵ်ႇမေႃႈၼမ်ႉ ဢၼ်မီးတၢင်းၶၢင်ႈၽြႃးပဵၼ်ၸဝ်ႈၼႆႉသမ်ႉ ပဵၼ်ဝႂ်ႁူၵူၼ်းႁဝ်းၼႆဝႃႈ။ ႁူႁဝ်းၼႆႉ လႆႈယိၼ်း လႆႈယိၼ်း ၼႃႇ။ ၵွင်းၶူႈလင်ႁဝ်းၼႆႉၵေႃႈ လႆႈဢၢႆႁွမ် ၼႃႇ။ သူပ်းႁဝ်းၼႆႉသမ်ႉ ပဵၼ် ဢၼ်မိူၼ်ၸိူင်ႉၼင်ႇ သူပ်းႁဝ်းၼႆႉ မိူၼ်ၸိူင်ႉ ၽူႈသူင်ႇၶၢဝ်ႇ မိူၼ်ၸိူင်ႉၼင်ႇၽူင်း မိူၼ်ၸိူင်ႉၼင်ႇၸၢၵ်ႈလၢတ်ႈ မိူၼ်ၸိူင်ႉၼင်ႇလူမ်း မိူၼ်ၸိူင်ႉၼင်ႇဢၢႆတဵၼ်းႁွမ် မိူၼ်ၸိူင်ႉၼင်ႇဢၢႆမွၵ်ႇႁွမ် ၼႆဝႃႈ။ သူပ်းၵူၼ်းႁဝ်းၼႆႉ လၢတ်ႈဢွၵ်ႇလႆႈ မီးသဵင်ထွမ်ႇလႆႈ သဵင်ဢၼ်ထွမ်ႇလႆႈ ႁူႉတီႈပွင်ႇမၼ်းလႆႈ။ ၵူၺ်းၵႃႈ သဵင်ၼႆႉ ဢဝ်ၵၼ်ႇတေႃးထိုင် ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ၵုင်ႇၸဝ်ႈတွတ်ႈၸဝ်ႈမျၢတ်ႈ ဢမ်ႇယိပ်းလႆႈ ဢမ်ႇၵမ်လႆႈသေတႃႉၵေႃႈ သမ်ႉႁူႉၶေႃႈမၼ်း သမ်ႉပဵၼ်သဵင်ၵူၼ်းႁဝ်းလႄႈ ၸင်ႇဝႃႈ ဢွၼ်ၵၼ်တႆႈတဵၼ်းႁွမ် သၢမ်တူၼ်ၼႆဝႃႈ။ ဢၢႆတဵၼ်းႁွမ်ၼၼ်ႉ မိူၼ်ၼင်ႇလူမ်းဢၼ်ဢွၵ်ႇတီႈသူပ်းၵူၼ်းႁဝ်းၼႆႉ ၼႆဝႃႈ။ ၸင်ႇဝႃႈ ပေႃးတေလူႇၽြႃး ပေႃးတေၵၼ်ႇတေႃးၽြႃး ပေႃးတေဝႆႈၽြႃးၼႆႉ ၵူၼ်းႁဝ်းၼႆႉ တႆႈတဵၼ်းၽႆးႁွင်ႈတႅင်ႇသွင်တူၼ် ဢၼ်ၼၼ်ႉတႅၼ်းမၢၵ်ႇတႃသွင်ၶွၼ်ဝႃႈ။ တႆႈတဵၼ်းႁွမ် သၢမ်တူၼ် ဢၼ်ၼႆႉၼိုင်ႈတူၼ် ဢၼ်ၼႆႉၼိုင်ႈတူၼ် ဢၼ်ၼႆႉၼိုင်ႈတူၼ်။ ႁူးၶူႈလင်သွင်ႁူး ပဵၼ်သွင်တူၼ်၊ သူပ်းသမ်ႉတူၼ် ပဵၼ်သၢမ်တူၼ်၊ တဵၼ်းႁွမ်သမ်ႉတႆႈသၢမ်တူၼ်၊ ၽႆးႁွင်ႈတႅင်ႇ တဵၼ်းၶႆသမ်ႉတႆႈသွင်တူၼ် ၸိူင်ႉၼႆ။ မိူၼ်ၼင်ႇဝႃႈ ၶဵင်ႇၽြႃးပဵၼ်ၸဝ်ႈႁဝ်းၼႆႉ မိူၼ်ၼႃႈၵူၼ်းႁဝ်းၼႆ ၼႆၶႃႈဝႃႈ။ ၸွင်ႇပဵၼ်ၵႂၢမ်းမႂ်ႇမႂ်ႇၶႃႈႁိုဝ် တီႈၶႃႈၵႂႃႇလႆႈတၢင်းႁူႉမႃးၼႆႉ။ ၶႃႈမႃးၶိုၼ်းၶႆႈၼႄသူၸဝ်ႈၼႆႉ ပဵၼ်တၢင်းႁူႉမႂ်ႇမႂ်ႇၶႃႈၼေႃႈ။ ၶႃႈၵေႃႈၵႂႃႇႁႃမႃး ၶႃႈၶႂ်ႈႁူႉ ၶႃႈၵေႃႈထၢမ်။ ပေႃးႁဝ်းၽိတ်း ႁဝ်းလူဝ်ႇၽိတ်းၵူၼ်းႁူႉ၊ ပေႃးထုၵ်ႇ လူဝ်ႇထုၵ်ႇၵူၼ်းမီး ပိူၼ်ႈဝႃႈၼၼ်ၼႃႇ။ ႁဝ်းၵႂႃႇႁႃတၢင်းႁူႉ တီႈၵူၼ်းလူင်မႃး တီႈၵူၼ်းထဝ်ႈ တီႈမုၼ်ၸဝ်ႈထဝ်ႈထဝ်ႈ ဢၼ်ပိူၼ်ႈယူႇၼႂ်းသိၼ်ၼႂ်းထမ်း ယူႇၼႂ်းဝိၼႄး ၶႅမ်ႉၶႅမ်ႉ ႁဝ်းၵႂႃႇယွၼ်းတၢင်းႁူႉမႃး။ ႁဝ်းမႃးတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် ၶႅမ်ႉၼႃႇၼေႃႈ၊ ပဵၼ်ၵႂၢမ်းၶႅမ်ႉတႄႉတႄႉ။ သိုပ်ႇသေၼႆႉ ၶႃႈတေလၢတ်ႈလွင်ႈ တၢင်းၵိၼ်ဝၢၼ် ဢၼ်ၶႃႈၵိၼ်ၵူႈဝၼ်းသေလႄႈ သြႃႇဝုၼ်ႇၶဝ်လၢတ်ႈမႃးၼႃႇ၊ ၶႃႈၶိုၼ်းမႃးပၼ်ပေႃႈမႄႈပီႈၼွင်ႉထွမ်ႇ။ ၶႃႈတေမႃးတွၼ်ႈၶွင်လီၶႃႈ မိူဝ်ႈၼႆႉ။ တူၺ်းဝႆႉၶႃႈၼႃႇ၊ တူၺ်းဝႆႉၶႃႈ။ ၼႆႉ ၶႃႈတေမႃးတွၼ်ႈသူၸဝ်ႈ ၶွင်လီၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ မၢၵ်ႇၽႃႈၼႆႉၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ မၢၵ်ႇၽႃႈ၊ မၢၵ်ႇၽႃႈၶႃႈၼေႃႈ၊ မၢၵ်ႇၽႃႈ။ ဢၼ်ၼႆႉပဵၼ်ၵွၵ်းၵႅဝ်ႈၶႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈၵွၵ်းၵႅဝ်ႈ။ ၽႃႇမၢၵ်ႇၽႃႈ ဝိပ်ႇဢဝ်ၼမ်ႉမၼ်းသႂ်ႇၼႂ်းၵွၵ်းၵႅဝ်ႈၼႆႉၶႃႈ ၼႃႈ။ ၽႃႇမၢၵ်ႇၽႃႈၼႆႉပဵၼ်သွင်ၽၢၵ်ႇ လႄႈၵေႃႈဝိပ်ႇဢဝ်ၼမ်ႉသႂ်ႇၼႂ်းၵွၵ်းၵႅဝ်ႈၼႆႉ ၵိၼ်ၼိုင်ႈလုၵ်ႈၵေႃႈလႆႈ ၵိၼ်သၢမ်လုၵ်ႈသီႇလုၵ်ႈ မိူၼ်ၸိူင်ႉလုင်းသြႃႇၵေႃႈလႆႈ။ လုင်းသြႃႇၼႆႉ ၵိၼ်ၼမ်ဢိူဝ်ႈ။ ဢၼ်ၼႆႉတႄႉ ၽႂ်လႂ်ၵျိူၵ်ႈသူမ်ႈၼမ်ၼမ်ၵေႃႈၵိၼ်ၼမ်ၼမ်၊ ၽႂ်လႂ်ၵျိူၵ်ႈသူမ်ႈၵေႇၵေႇၵေႃႈၵိၼ်ၵေႇၵေႇ။ ၵူၺ်းၵႃႈ လူဝ်ႇၵိၼ်ၵူႈဝၼ်းၼႃႈ၊ မၼ်းလီၼႃႈ၊ ၽွၼ်းလီယႂ်ႇၼႃႈ။ ပေႃးၵိၼ်ၼမ်ႉမၢၵ်ႇၽႃႈၼႆႉ ၶႃႈတႅမ်ႈမႃးၼႆႉ မီး 11 မဵဝ်းၼႃႈ။ ပေႃးၵိၼ်ၼမ်ႉမၢၵ်ႇၽႃႈၼႆႉ တေလႆႈၽွၼ်းလီ 11 မဵဝ်း။ ၵူၺ်းၼႃႇ သြႃႇဝုၼ်ႇလၢတ်ႈဝႃႈ မီးၵဝ်ႈမဵဝ်းၼႃႈၶႃႈ။ သြႃႇဝုၼ်ႇၼႆႉ ၵႂၢမ်းတႆးပိူၼ်ႈဝႃႈ မေႃယႃၼေႃႈ၊ မေႃယႃ မေႃယႃၶဝ်လၢတ်ႈဝႃႈ ၽွၼ်းလီမီးၵဝ်ႈမဵဝ်း၊ တႄႉၶႃႈမႃး လိူဝ်ထႅင်ႈ လႆႈ 11 မဵဝ်း။ ၵမ်းၼႆႉသမ်ႉ ၵိၼ်မၢၵ်ႇၽႃႈ သႂ်ႇၼမ်ႉဢုၼ်ႇၼႃႈ၊ ဢမ်ႇလူဝ်ႇသႂ်ႇသင်၊ ၵိၼ်မၢၵ်ႇၽႃႈ သႂ်ႇၼမ်ႉဢုၼ်ႇ ႁဵတ်းၼႆ ၵူႈဝၼ်းၵူႈဝၼ်း။ ထႅင်ႈမဵဝ်းၼိုင်ႈၸမ်ႉ ၵႃႇၽီႇလမ်ၼႆႉၼႃႈ၊ ၽႅဝ်ၵႃႇၽီႇ ယဝ်ႉၵေႃႈ ဢဝ်မၢၵ်ႇၽႃႈၼႆႉ ဝိပ်ႇသႂ်ႇ ယဝ်ႉၵေႃႈၵိၼ်။ ထႅင်ႈမဵဝ်းသမ်ႉ ၼႃႈ၊ ထႅင်ႈမဵဝ်းသမ်ႉ ဢဝ်မၢၵ်ႇၽႃႈၼႆႉ ဝိပ်ႇသႂ်ႇၼႂ်းၵွၵ်း၊ ယဝ်ႉၵေႃႈ ဢဝ်ၼမ်ႉၽိုင်ႈၼႆႉ သႂ်ႇၼိုင်ႈၸေႃႉ ၼႃႈ၊ ၼမ်ႉၽိုင်ႈၼိုင်ႈၸေႃႉ၊ ယဝ်ႉၵေႃႈ ဢဝ်ၼမ်ႉမႆႈမႃးသႂ်ႇ ၶူၼ်ႉၶူၼ်ႉႁႂ်ႈၵိၼ် ၼႃႈ။ လွၵ်းလၢႆးႁဵတ်းၵိၼ် မီးသၢမ်လၢႆး။ ၵူၺ်းၵႃႈ ဢၼ်ၶႃႈၵိၼ်ၼႆႉတႄႉ ၼမ်ႉၽိုင်ႈၵေႃႈ ၶႃႈဢမ်ႇၵိၼ်။ ၼမ်ႉၽိုင်ႈၼႆႉ မီးၼမ်ၼႃႇ၊ မိူဝ်ႈၵူႈပီတႄႉၵိၼ်ၼႃႇ။ ပီၼႆႉၼႆႉ ၶႃႈၵိၼ်ၼမ်ႉမၢၵ်ႇၽႃႈ သႂ်ႇၼမ်ႉဢုၼ်ႇၵူၺ်း၊ ၶႃႈဢမ်ႇၵိၼ်ၼမ်ႉၽိုင်ႈ။ ၼမ်ႉၽိုင်ႈဢၼ်ဢဝ်မႃးတီႈမိူင်းတႆး မီးၼမ်ၼႃႇ။ ယဝ်ႉၵေႃႈ ပီႈၼွင်ႉတွင်ႇၵျီးၵေႃႈ လူႇမႃး၊ ယဝ်ႉ ၵူၼ်းတီႈႁိူၼ်းၵေႃႈ သူင်ႇမႃးၼႃႇ ၼမ်ႉၽိုင်ႈၼႆႉၼႃႇ၊ ၼမ်ႉၽိုင်ႈတႄႉတႄႉလဵဝ်။ ပေႃးလိူၼ် 5 ၼႆႉ ပိူၼ်ႈၵေႃႈႁႃယႃႉ ၼႂ်းထိူၼ်ႇၼႂ်းၶိူဝ်း မိူင်းႁဝ်းၼၼ်ႉၼေႃႈ။ ယဝ်ႉၵေႃႈ ၶဝ်သူင်ႇမႃး၊ ၵူၼ်းတီႈႁိူၼ်းလူႇမႃး၊ ၵူၼ်းတီႈႁိူၼ်းတွင်ႇၵျီးၵေႃႈ သူင်ႇမႃး၊ တီႈႁိူၼ်းတီႈပၢင်လူင်ၵေႃႈ သူင်ႇမႃး။ ၼမ်ႉၽိုင်ႈၼႆႉ မီးၼမ်၊ တႄႇဝႃႈ ၶႃႈလိူၵ်ႈၵိၼ် ၼမ်ႉမၢၵ်ႇၽႃႈ တင်းၼမ်ႉဢုၼ်ႇ။ ပေႃးဝႃႈ မိူဝ်ႈပူၼ်ႉမႃး 2 ပီၼႆႉ ၶႃႈႁဝ်းဢမ်ႇပေႃးယူႇလီ၊ ၶႃႈပဵၼ်ယေႃးၵႃႇ လႄႈ ၶႃႈၵိၼ်ၼမ်ႉၽိုင်ႈၼမ်ၼႃႇႁႃႉ ၼႆၵႃႈ။ ၶႃႈၵေႃႈလႄႈ ၵိုတ်းလိုဝ်ႈဝႆႉၵမ်း။ ဝၼ်းၼၼ်ႉ လႆႈၵိၼ် ၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ်ၶႃႈ ၼမ်ႉၽိုင်ႈၼႆႉ။ ၵၢင်ၶမ်ႈၵေႃႈ ၽေႃႇၵိၼ်ၸေႃႉ ၼွၼ်းလပ်းလီၼႃႇ။ ၵၢင်ၼႂ်ၵေႃႈ လုၵ်ႉမႃးၵေႃႈ ၵိၼ်ၸေႃႉၼိုင်ႈ တင်းၼမ်ႉမၢၵ်ႇၽႃႈ ဢမ်ႇပဵၼ်ဝတ်းသေပွၵ်ႈၼႃႇ၊ ယေႃးၵႃႇဝတ်းဢမ်ႇပဵၼ်။ ႁဵတ်းၼႆႁႄႉလႄႈ ၶႃႈၸင်ႇၵိုတ်းဝႆႉၼမ်ႉၽိုင်ႈ။ ၼမ်ႉၽိုင်ႈၼႆႉ ၶႃႈဢမ်ႇၵိၼ်ႁိုင်ၼႃႇဝႃႈၼႃႇ။ ၸဝ်ႈၶႃႈ လႆႈပီပၢႆယဝ်ႉ ၶႃႈဢမ်ႇၵိၼ်၊ မီးဝႆႉႁဵတ်းၼၼ်ၼႃႇ။ ၶႃႈၵိၼ်ၼမ်ႉမၢၵ်ႇၽႃႈ သႂ်ႇၼမ်ႉဢုၼ်ႇၼႆႉ။ ဢၼ်တီႈသြႃႇဝုၼ်ႇၶဝ် မေႃယႃၶဝ်ၸဝ်ႈလၢတ်ႈဝႃႈ ၵဝ်ႈမဵဝ်းၼႃႇ၊ ၶႃႈတေႁေႃးၵဝ်ႈမဵဝ်းတင်း ဢၼ်ၵမ်းၼႃႇ ၶႃႈတေႁေႃးလွင်ႈၼမ်ႉမၢၵ်ႇၽႃႈၵွၼ်ႇ။ ၼမ်ႉမၢၵ်ႇၽႃႈ ၶေႃႈထီႉၼိုင်ႈၶႃႈ ၼမ်ႉမၢၵ်ႇၽႃႈ။ ပေႃးဝႃႈဢဝ်ၼမ်ႉမၢၵ်ႇၽႃႈ တင်းၼမ်ႉဢုၼ်ႇၵိၼ် ပေႃးၼႆၸိုင် ၵူၼ်းႁဝ်းၶႃႈၼႆႉ ဢမ်ႇပီးဢမ်ႇယွမ်ၶႃႈ၊ ဢမ်ႇပီးၶႃႈ။ ၵႃႈတၢင်းၼိုင်ႈၵိၼ်ၼႃႇ ၶႂ်ႈၵိၼ်သင်ၵေႃႈၵိၼ်ၼႃႇ မၼ်းဢမ်ႇပီးလႆႈ။ ပေႃးဝႃႈၶႆမၼ်း မၼ်းဢမ်ႇမီး၊ မီးတႄႉၼိူဝ်ႉလႅင်ၵူၺ်းၼႃႇ။ ဢၼ်ၼႆႉ ၶေႃႈထီႉၼိုင်ႈၼေႃႈ။ ၶေႃႈထီႉသွင် ပေႃးၵိၼ်ၼမ်ႉဢုၼ်ႇ တင်းၼမ်ႉမၢၵ်ႇၽႃႈ ၵူႈၼႂ်ၵူႈၼႂ်ၼႆႉ ဢမ်ႇပဵၼ်ယေႃးၵႃႇလိၼႃႇ။ တၢင်းပဵၼ်လိ ဢမ်ႇပဵၼ်ၶႃႈ။ တၢင်းပဵၼ်လိၶႃႈၼႃႇ၊ တၢင်းပဵၼ်လိ တႆးဝႃႈလိၼေႃႈ။ တၢင်းပဵၼ်လိ လိၼႆႉ ဢမ်ႇပဵၼ်ၶႃႈၼႃႇ။ တၢင်းပဵၼ်လိ ဢမ်ႇပဵၼ်။ ယဝ်ႉၵေႃႈ ၶေႃႈထီႉသၢမ်ၶႃႈ။ ၶေႃႈထီႉသၢမ်ၼႆႉ ၼမ်ႉမၢၵ်ႇၽႃႈ တင်းၼမ်ႉဢုၼ်ႇၼႆႉ ပဵၼ်ယႃႈလိူတ်ႈၶႃႈ၊ ယႃႈလိူတ်ႈထႅင်ႈတူဝ်ၼႃႇ၊ ယႃႈလိူတ်ႈထႅင်ႈတူဝ်။ ႁဵတ်းသင်လႄႈ ပဵၼ်ယႃႈလိူတ်ႈၼႆ မၼ်းပဵၼ်ဝီႇတႃႇမိၼ်ႇ C ၼမ်လိူဝ်ပိူၼ်ႈ။ ၵူၼ်းၵူႈၵေႃႉၼႆႉ ပေႃးၽႂ်ၶၢတ်ႇဝီႇတႃႇမိၼ်ႇ C ၼႆႉ ယုပ်ႈယွမ်းၵမ်းလဵဝ် ပႃးယူႇလီၼႆႉ။ ပေႃးဝီႇတႃႇမိၼ်ႇ G တဵမ်ထူၼ်ႈပႃးၼႆ ၵိၼ်ၶဝ်ႈၵေႃႈဝၢၼ် ၼွၼ်းၵေႃႈလပ်း ဝတ်းၵေႃႈဢမ်ႇပဵၼ်။ ဢၼ်ၼႆႉၶႃႈဢေႃႈ ၸင်ႇဝႃႈပဵၼ်ယႃႈလဵတ်ႈ။ ၶေႃႈထီႉသီႇ ဢမ်ႇပဵၼ်ဝတ်းၼႃႇ ဢမ်ႇပဵၼ်ဝတ်း ဢမ်ႇၸပ်းဝတ်းၶႃႈ။ ပိူၼ်ႈပဵၼ်ၵေႃႈ ဢမ်ႇၸပ်းႁဝ်း ႁဝ်းၵေႃႈဢမ်ႇပဵၼ်ၼႃႇ။ ၶေႃႈထီႉႁႃႈ ပေႃးပဵၼ်ဢႆၵေႃႈႁၢႆ ပေႃးၶေႃးၸဵပ်းၵေႃႈႁၢႆၼႃႇ။ ၶေႃးၸဵပ်းဢႆ ၸိူဝ်းၼႆႉၵေႃႈႁၢႆၼႃႇ။ ၵမ်းၼႆႉသမ်ႉ ၶေႃႈထီႉႁူၵ်းၶႃႈ။ ၶေႃႈထီႉႁူၵ်းၼႆႉ ပဵၼ်ၵူၼ်းထၢႆႇငၢႆႈၶႃႈ။ ၵႂၢမ်းတႆးပိူၼ်ႈဝႃႈ ၽၢႆႈလူင်ငၢႆႈၼေႃႈ၊ ၽၢႆႈလူင်ငၢႆႈ။ ၽၢႆႈလူင်ၼႆႉငၢႆႈၼႃႇ၊ ဢမ်ႇလႆႈဝဵင်ႇၶႃႈၼႃႇ။ ပေႃးၵၼ်ႇတေႃးတေႃးၶႃႈ၊ ပေႃးၶဝ်ႈႁွင်ႈၼမ်ႉၵေႃႈ ၵၼ်ႇတေႃး ပိူၼ်ႈဝႃႈႁင်းၵႂၢမ်းတႆးႁဝ်း ပေႃးၵႂႃႇဢွၵ်ႇၼွၵ်ႈလူင်ၼႆႉၼႃႇ ဢမ်ႇလႆႈၸႂ်ႉႁႅင်းၶႃႈ။ ပွႆႇမၼ်းပဵၼ်ထမ်ႇမၸၢတ်ႈၵႂႃႇ မၼ်းၵေႃႈလႅၼ်ႈဢွၵ်ႇၵႂႃႇႁင်းၵူၺ်းၼၼ်ႉၼႃႇ။ ပေႃးပိုတ်ႇၽၵ်းတူၵေႃႈ လႅၼ်ႈဢွၵ်ႇၵႂႃႇႁင်းၵူၺ်းမၼ်းၼႃႇ။ မၼ်းဢမ်ႇလႆႈၸႂ်ႉဢွၵ်ႇၶႃႈၼႃႇ။ ၽၢႆႈလူင်ၼႆႉၼႃႇ လီၼႃႇ ၽၢႆႈလူင်ငၢႆႈၼႃႇ။ ၵမ်းၼႆႉသမ်ႉ ၶေႃႈထီႉၸဵတ်းၶႃႈၼႃႇ။ ၶေႃႈထီႉၸဵတ်းၼႆႉ လမ်ႇလွင်ႈထူၼ်ႈၼႃႇ တွင်းဝႆႉလီလီ။ ပေႃးဝႃႈ မိူဝ်ႈလဵဝ်ၼႆႉ ႁဝ်းၵိၼ်တၢင်းၵိၼ်ၼႆႉ မီးယႃႈဝိူဝ်ႇ ၵူႈမဵဝ်းၵူႈမဵဝ်းၶႃႈဢေႃႈ။ ယႃႈဝိူဝ်ႇၼႆႉ ပဵၼ်ႁိုဝ်ၼႆၼႆႉ ပေႃးပိူၼ်ႈလဵင်ႉမူ ၼင်ႇႁိုဝ်မူပိူၼ်ႈတေၸဵဝ်းပီး ပိူၼ်ႈၵေႃႈဢဝ်ယႃႈယႃ ဝၢင်းၶပ်း ႁႂ်ႈမၼ်းတူဝ်ယႂ်ႇ ႁႂ်ႈမၼ်းပီး ႁႂ်ႈမၼ်းၸဵဝ်းယႂ်ႇ ႁႂ်ႈၼိူဝ်ႉလႅင် ႁႅဝ်ၵေႃႈသႂ်ႇၼႂ်းတၢင်းၵိၼ်ပၼ်ၵိၼ်။ ၵမ်းၼႆႉ မူၼႆႉၵေႃႈ ပေႃးလဵင်ႉ ၸဵဝ်းယႂ်ႇ ၸဵဝ်းပီး ၸဵဝ်းလႆႈၶၢႆ ႁဵတ်းၼႆ။ ဢၼ်ၼၼ်ႉၼၼ်ႉ ပေႃးယႂ်ႇမႃးၼႆ မူၼၼ်ႉ ပိူၼ်ႈသမ်ႉဢဝ်ၵႂႃႇယႃႉၼိူဝ်ႉၶိုၼ်း သမ်ႉမႃးၶၢႆပၼ်ၵူၼ်းႁဝ်း။ ၵူၼ်းႁဝ်းၼၼ်ႉ သမ်ႉၶိုၼ်းၵိၼ်ၶိုၼ်းၼႃႇ။ ပိူၼ်ႈႁွင်ႉဝႃႈ ၵႂၢမ်းထႆးတႄႉ ပိူၼ်ႈဝႃႈ သၢၼ်ၽိတ်ႉၼႃႇ။ ၵႂၢမ်းတႆးႁဝ်းတႄႉတႄႉဝႃႈ ယႃႈယႃတီႈပၼ်မူၵိၼ် ႁႂ်ႈယႂ်ႇဝႆး ပီးဝႆး ႁဵတ်းၼႆႁႄႉ။ ၵမ်းၼႆႉ ပေႃးမူယႂ်ႇပီးယဝ်ႉၼႆ ပိူၼ်ႈဢဝ်ၵႂႃႇၶၢႆၼႃႇ။ ပေႃးၶၢႆပၼ်ၵူၼ်းႁဵတ်းၽၵ်းၶဝ် ပိူၼ်ႈၼၼ်ႉ ၶိုၼ်းႁႅမ်ပဵၼ်ၽၵ်းၶႃႈ မႃးၶၢႆပၼ်ႁဝ်းၶိုၼ်း ႁဝ်းသမ်ႉၶိုၼ်းသိုဝ်ႉၵိၼ်ၶိုၼ်းၼႃႇ။ တႄႇဝႃႈ ႁဝ်းၵိၼ်ၺႃး ၼႂ်းတၢင်းၵိၼ် ဢၼ်မၼ်းမိူၼ်ၸိူင်ႉယႂ်းၵုင်ႇၵၢဝ်ၼႆႉ ထူင်ၵႂႃႇထူင်မႃးႁဵတ်းၼၼ်ၼႃႇ။ ၵမ်းၼႆႉ ၼႂ်းမူၵေႃႈႁႃႉမီးၼႆႉ ဢမ်ႇၸႂ်ႈ၊ ၼႂ်းၵႆႇၵေႃႈမီး ၼႂ်းပႃၵေႃႈမီး ၼႂ်းၶဝ်ႈမုၼ်းၵေႃႈမီးၵူႈမဵဝ်းၼႃႇ။ ၼႂ်းၶဝ်ႈမုၼ်းၼမ်ႉႁႅင်ႈလႄႈသႂ်ႇ ပေႃးသႂ်ႇဢဝ် မၼ်းၼၢၼ်းမဵၼ် ၼၢၼ်းၼဝ်ႈ မၼ်းၵဵပ်းဝႆႉလႆႈႁိုင်ႁဵတ်းၼႆၶႃႈဢေႃႈ ၼႃႇ။ ၼႂ်းတၢင်းၵိၼ် ၼႂ်းၶဝ်ႈမုၼ်းၵေႃႈမီး ၼႂ်းတၢင်းၵိၼ်တၢင်းယမ်ႉ ဢၼ်ပိူၼ်ႈၵဵပ်းဝႆႉႁိုင်ႁိုင်ၼၼ်ႉ ဢၼ်ပိူၼ်ႈၵဵပ်းဝႆႉလႆႈ 2-3 ပီၼၼ်ႉ မီးၵူႈမဵဝ်း။ ၵႂၢမ်းမၢၼ်ႈပိူၼ်ႈဝႃႈ ပႃငႃးတဵၵ်းတႃႇၼႆၼေႃႈ၊ ပႃတဵၵ်းတႃႇၼႆႁႃႉ တီႈမီးၼႂ်းၵွၵ်းလဵၵ်းၼၼ်ႉၼႃႇ။ ၸိူဝ်းၼႆႉ ပိူၼ်ႈတိုၼ်းသႂ်ႇဝႆႉယႃႈယႃ တွၼ်ႈတႃႇႁႂ်ႈမၼ်းယႃႇပေၼဝ်ႈ ယႃႇပေမဵၼ်လူမ်းၼႆႉၼႃႇ ႁႂ်ႈယူႇလႆႈ 3 ပီၼၼ်ႉ ပိူၼ်ႈသႂ်ႇယႃႈယႃဝႆႉဢႃႈ။ တၢင်းၵိၼ်ၼႆႉ မီးၼႂ်းၶဝ်ႈၼူမ် ဢမ်ႇၸႂ်ႈ ၼႂ်းၶဝ်ႈမုၼ်းၵူႈမဵဝ်းမဵဝ်းဢႃႈၼႃႇ။ လွင်ႈတၢင်းၵိၼ်တၢင်းယမ်ႉ ဢမ်ႇၸႂ်ႈဝႃႈ ၼႂ်းၶဝ်ႈၼူမ်ၵေႃႈမီး ၼႂ်းၽၵ်းယိူဝ်ႈၼင်ႇၶဵဝ်ၵေႃႈမီးမူတ်းဢႃႈ ဢၼ်ႁဝ်းၵိၼ်ၼႆႉ။ တီႈမိူင်းႁဝ်းၶႃႈၼႃႇ တီႈမိူင်းသူၸဝ်ႈတႄႉ ဢမ်ႇႁူႉ ၶႃႈဢမ်ႇလႆႈမိူဝ်းယူႇယူႇ။ တီႈႁဝ်းၶႃႈယူႇၼႆႉတႄႉ ပိူၼ်ႈ ၽၵ်းမီႇၽၵ်းၵီႈၵေႃႈ ပိူၼ်ႈသိတ်ႇယႃဝႃႈ၊ ၽၵ်းၵၢတ်ႇလုင်း ၽၵ်းၵၢတ်ႇမွၵ်ႇၵေႃႈ ပိူၼ်ႈသိတ်ႇယႃဝႃႈ၊ ထူဝ်ႇယၢဝ်းၵေႃႈ ပိူၼ်ႈသိတ်ႇယႃဝႃႈ။ ဢမ်ႇလိူဝ်ၽၵ်းမီႇၽၵ်းၵီႈ ၶဝ်ယင်းသိတ်ႇၶႃႈ။ ၶဝ်ၵေႃႈသိတ်ႇၶႃႈ တီႈဝႂ်တီႈတူၼ်ႈၼၼ်ႉ။ ပိူၼ်ႈဢဝ်ၵႂႃႇၸႅတ်ႈတူၺ်းဝႃႈ ဢူဝ်း မီးယႃႈဝိူဝ်ႇ တိတ်းၸပ်း တူၵ်းၶၢင်ႉမီးၼမ်ၼႃႇၼႆ ၽၵ်းမီႇၽၵ်းၵီႈၼႆ ဝႃႈၼၼ်ၼႃႇ။ ပိူၼ်ႈဢွၵ်ႇၶၢဝ်ႇဢွၵ်ႇငၢဝ်းၼႃႇ။ ၼႃႇ ၸင်ႇဝႃႈ ႁဝ်းၵိၼ်တၢင်းၵိၼ်ၼႆႉ မီးၵူႈမဵဝ်းဢႃႈ ဢၼ်ႁဝ်းၵိၼ်ၶဝ်ႈၵႂႃႇၼႂ်းတူဝ်ၼႂ်းၶိင်းႁဝ်းၼႆႉၼႃႇ ပဵၼ်ယႃႈဝိူဝ်ႇ ဢၼ်ပိူၼ်ႈႁဵတ်းႁႂ်ႈတူၼ်ႈၽၵ်းၶဵဝ်ပိူၼ်ႈၼၼ်ႉ ပေႃးပိူၼ်ႈၽုၵ်ႇၽၵ်းၶဵဝ် ပိူၼ်ႈဢဝ်ၵႂႃႇသိတ်ႇသႂ်ႇ ႁႂ်ႈဝူင်ႈယႃႇပေၶူပ်း ႁႂ်ႈမႅင်းယႃႇပေယႃႉၼၼ်ႉ ႁႂ်ႈတူၼ်ႈႁၢင်ႈလီႁႂ်ႈၶိုၼ်ႈမႃးၼၼ်ႉ ပိူၼ်ႈႁွင်ႉဝႃႈယႃႈဝိူဝ်ႇၼင်ႇၵဝ်ႇယဝ်ႉ။ ပေႃးႁဵတ်းၶဝ်ႈမုၼ်းၼႆၵေႃႈ ၼင်ႇႁိုဝ်ၶဝ်ႈမုၼ်းပိူၼ်ႈတေဝႆႉလႆႈႁိုင်ႁိုင် ႁႂ်ႈလႆႈဢႃႇယု 3 ပီၼၼ်ႉ ပိူၼ်ႈၵေႃႈသႂ်ႇၼင်ႇၵဝ်ႇယဝ်ႉၼႃႇ။ ၼႂ်းတၢင်းၵိၼ်တၢင်းယမ်ႉၸိူဝ်းၼႆႉ ၸင်ႇဝႃႈ ၵၢပ်ႈပၢၼ်တေႃႈလဵဝ်ၼႆႉ ၵူၼ်းႁဝ်းၶႃႈၼႆႉ လူဝ်ႇလႆႈၵိၼ်သတိၼႃႇ ၼႃႇ လူဝ်ႇလႆႈၵိၼ်သတိ လူဝ်ႇလႆႈမေႃႁၵ်ႉတူဝ်ႁၵ်ႉၸႂ် လွင်ႈတၢင်းၵိၼ်တၢင်းယမ်ႉ ႁႂ်ႈၵိၼ်ဢၼ်လွတ်ႈၽေး။ ပေႃးႁဝ်းမေႃၵိၼ်ၵေႃႈ လွတ်ႈၽေးယူႇ။ ႁႂ်ႈမေႃၵိၼ်ၼႃႇ ႁႂ်ႈမီးသတိႁႂ်ႈၵိၼ်ၼႃႇၶႃႈ။ ဢၼ်ၼႆႉ ၵူၼ်းမိူင်းၼႆႉတႄႉ ၶဝ်ႁွင်ႉဝႃႈ သၢၼ်ၽိတ်ႉ လၢင်ႉသၢၼ်ၽိတ်ႉ ၼႂ်းတူဝ်ၼႂ်းၶိင်းၼႆႉၼေႃႈ။ ပေႃးၵႂၢမ်းတႆးႁဝ်းတေလႆႈဝႃႈႁိုဝ် ႁဝ်းၵေႃႈဝႃႈ လၢင်ႉယႃႈယႃ ယႃႈဝိူဝ်ႇၵူႈမဵဝ်းမဵဝ်းၼႆႉၼႃႇ ဢၼ်မီးၸွမ်းၽၵ်းယိူဝ်ႈၼၢင်းၶဵဝ် တီႈပိူၼ်ႈသိတ်ႇဝူင်ႈသိတ်ႇမႅင်းၸိူဝ်းၼၼ်ႉၼေႃႈ သိတ်ႇၽၵ်းမႆႉမၢၵ်ႇတွၵ်ႇဝႃႈၸိူဝ်းၼႆႉ ဢၼ်ႁဝ်းၵိၼ်ယႃႈၼၼ်ႉၼႃႇ လၢင်ႉပႅတ်ႈမူတ်းၶႃႈဝႃႈ။ ပေႃးႁဝ်းၶႃႈၵိၼ်ပၼ်ၼမ်ႉမၢၵ်ႇၽႃႈ တင်းၼမ်ႉဢုၼ်ႇ ၵူႈဝၼ်းၵူႈဝၼ်းၼႆႉၼႃႇ မၼ်းၶိုၼ်းၵႂႃႇလၢင်ႉပႅတ်ႈ လၢင်ႉပႅတ်ႈ လၢင်ႉပႅတ်ႈ မိူၼ်ၸိူင်ႉႁဝ်းၵိၼ်ၶဝ်ႈၼၼ်ႉၼႃႇ။ ပေႃးႁဝ်းၵိၼ်ၶဝ်ႈၼႆႉ ၼမ်ႉမၼ်းၵေႃႈၼမ် မိၼ်းၵေႃႈၼမ်ၼေႃႈ။ ပေႃးၵႂႃႇလၢင်ႉဝၢၼ်ႇၶဝ်ႈၼႆႉ ၶေႃႇလူင်းဝႆႉဢႃႈ။ ႁဝ်းသမ်ႉတေဢဝ်ဢၼ်လႂ်ႁႂ်ႈမႂ်ႇၼႆ ဝၢၼ်ႇႁဝ်းၼႆႉ ႁဝ်းသမ်ႉလူဝ်ႇၵႂႃႇသိုဝ်ႉ မဵဝ်းပိူၼ်ႈၼမ်ႉယႃႈလၢင်ႉဝၢၼ်ႇ မႃးသႂ်ႇၼႂ်းၼမ်ႉႁေၵေႃႈ ၸင်ႇၵွႆႈလၢင်ႉဝၢၼ်ႇႁႂ်ႈမူတ်းၼၼ်ႉၼႃႇ။ တူၺ်းဢဝ်ၼၼ်ႉၼႃႇ တူၺ်းဢဝ်ႁဝ်းၵိၼ်ၶဝ်ႈႁေလၢင်ႉဝၢၼ်ႇၼၼ်ႉၼႃႇ။ ပေႃးႁဝ်းဢမ်ႇၵႂႃႇသိုဝ်ႉၼမ်ႉယႃႈလၢင်ႉဝၢၼ်ႇပိူၼ်ႈမႃး ၶဝ်မၼ်းၵေႃႈမူတ်း လၢင်ႉႁေၵေႃႈ ၵူဝ်ၼမ်ႉမၼ်းႁေ ၵူဝ်မိၼ်းႁေၼႆၼေႃႈ။ မိူၼ်ၼၼ်ၼႃႇ ၼႂ်းသႆႈၵူၼ်းႁဝ်းၵေႃႈ ပေႃးႁဝ်းၶၢၼ်ႉလၢင်ႉ မၼ်းၵေႃႈၶေႃႇ ၼႂ်းသႆႈႁဝ်း ႁဝ်းၵိၼ်သင်ၵေႃႈ ၵိၼ်လူင်းၵႂႃႇၼႂ်းသႆႈႁဝ်း။ ၵွပ်ႈပိူဝ်ႈၼၼ်လႄႈ ယႃႇပေၵိၼ်ၼမ်ၼႃႇလႃႈ ယႃႇပေၵိၼ်ၼမ်ၼႃႇ။ ႁဝ်းလႆႈ ၵူၺ်းၵႃႈ ဢၼ်ယႃႈလၢင်ႉၼႆႉ ၵိၼ်ၼမ်ႉမၢၵ်ႇၽႃႈ တင်းၼမ်ႉဢုၼ်ႇၼႆႉ ၵၢင်ၼႂ်မႃး 1 ဝၼ်း 1 ပွၵ်ႈၼေႃႈ။ ၵမ်းၼႆႉ ၶေႃႈထီႉ 8 ၶေႃႈထီႉ 8 ၼႆႉ ပေႃးၵိၼ်ၼမ်ႉမၢၵ်ႇၽႃႈၼႆႉ ႁၢင်ႈလီၼႆၶႃႈ ႁၢင်ႈလီ။ ပိူၼ်ႈတူၺ်းႁဝ်းၼႆႉ ႁဝ်းပဵၼ်ၵူၼ်းႁၢင်ႈလီ ၼႃႈၽႃႈၵေႃႈဢမ်ႇပဵၼ်ၼႃႇ ၼႃႈၽႃႈဢမ်ႇမီးၼၼ်ႉၼႃႇ ပိူၼ်ႈဝႃႈ ၽိဝ်ၼင်ႁၢင်ႈလီၼႆၼေႃႈ။ ၽိဝ်ၼင်ႁၢင်ႈလီ ၼႆႉၵေႃႈ ၵိၼ်ၼမ်ႉမၢၵ်ႇၽႃႈတင်းၼမ်ႉဢုၼ်ႇ။ ၵမ်းၼႆႉ ၶေႃႈထီႉ 9 ၶႃႈၼေႃႈ။ ၶေႃႈထီႉ 9 ၼမ်ႉမၢၵ်ႇၽႃႈၼႆႉ တင်းၼမ်ႉဢုၼ်ႇၼႆႉ မၼ်းၵႂႃႇလၢင်ႉပႅတ်ႈၶႆမၼ်း ဢၼ်ၶေႃႇၼႂ်းသဵၼ်ႈလိူတ်ႈႁဝ်း လႄႈ ၸွမ်းၶီႈပုမ်ႁဝ်း ၸွမ်းႁူဝ်ၼဝ်ႇ ၸွမ်းပုမ်ၸိူဝ်းၼႆႉ ပေႃးႁဝ်းၵိၼ်ၼႆႉ မၼ်းၵႂႃႇလၢင်ႉပႅတ်ႈမၼ်း ပဵၼ်ၶႆပဵၼ်မၼ်းၼႆႉ လၢင်ႉဢွၵ်ႇပႅတ်ႈတႄႉ။ ႁဵတ်းၼၼ်လႄႈ ၵူၼ်းႁဝ်းၼႆႉ ပေႃးၽႂ်ၵိၼ်ၼမ်ႉဢုၼ်ႇ တင်းၼမ်ႉမၢၵ်ႇၽႃႈ ၵူႈၼႂ်ၵူႈၼႂ်ၼႆႉ ပုမ်ထူဝ်ႉထူဝ်ႉ ပုမ်ယွၼ်ႇယွၼ်ႇ ပုမ်ယၢၼ်းယၢၼ်း ၸိူဝ်းၼႆႉ တေဢမ်ႇပဵၼ်ၶႃႈ။ မၼ်းၼမ်ၼမ်ၼႆႉၼႃႇ ဢမ်ႇမီးၼႃႇ ဢမ်ႇပဵၼ်။ ပေႃးၸိူင်ႉၼၼ်လႄႈ ႁႂ်ႈပေႃႈမႄႈပီႈၼွင်ႉၶဝ် ၵိၼ်ၼမ်ႉမၢၵ်ႇၽႃႈ တင်းၼမ်ႉဢုၼ်ႇ ၵူႈဝၼ်းၵူႈဝၼ်းၼႃႇ။ ပေႃးမၵ်ႉသူမ်ႈၵေႃႈၵိၼ်ၼမ် ပေႃးသူမ်ႈၵေႃႈၵိၼ်ၵႄႇ ယဝ်ႉတႄႉ ၸႂ်ၽႂ်ၸႂ်မၼ်းၼႃႇ ၼႃႇ။ ၵမ်းၼႆႉၶႃႈ ၶေႃႈထီႉ 9 ၼႆႉၼႃႇ ၶေႃႈထီႉ 9 ၼႆႉ လွင်ႈပဵၼ်ၸဵပ်းပဵၼ်သႅပ်ႇ ပဵၼ်ၸဵပ်းပဵၼ်သႅပ်ႇ တၢင်းၼႂ်းတူဝ်ၶိင်းၼႆႉ မၼ်းႁဵတ်းႁႂ်ႈၸဵဝ်းႁၢႆၼႆၶႃႈ။ မိူၼ်ၸိူင်ႉၼင်ႇ ပုင်ႇတႅၵ်ႈဝႃႈ ပေႃးႁဝ်းသီၶဵဝ်ႈၼႆႉၼႃႇ ၸွမ်းႁိူၵ်ႇႁဝ်းၼႆႉ လိူတ်ႈဢွၵ်ႇမႃး လိူတ်ႈဢွၵ်ႇၼေႃႈ ၼႆႉပိူၼ်ႈႁွင်ႉဝႃႈ ၸဵပ်းသႅပ်ႇတၢင်းၼႂ်းၶႃႈၼႆႉ။ မၢင်ပွၵ်ႈၵေႃႈ လိၼ်ႉလိူတ်ႈ၊ မၢင်ပွၵ်ႈၵေႃႈ ႁိူၵ်ႇလိူတ်ႈၼႃႇ၊ မၢင်ပွၵ်ႈၵေႃႈ ၽၢႆႇလူင် ၽၢႆႇလူင်ဢွၵ်ႇမႃး ပႃးလိူတ်ႈဢိတ်းဢိတ်းၼႆႉ။ ဢၼ်ဝႃႈမႃးၼႆႉ ပေႃးၵိၼ်ၼမ်ႉမၢၵ်ႇၽႃႈ တင်းၼမ်ႉဢုၼ်ႇၼႆႉ မၼ်းႁဵတ်းႁႂ်ႈ ဢၼ်ပဵၼ်ၸဵပ်းၼႆႉ ၸဵဝ်းႁၢႆၶႃႈဢေႃႈ ၼႃႇ။ ဢေႃႈ ၵမ်းၼႃႇ ပေႃးၵိၼ်ၼမ်ႉမၢၵ်ႇၽႃႈ တင်းၼမ်ႉဢုၼ်ႇၼႆႉ ဢၼ်ပဵၼ်ႁိူၵ်ႇ ပေႃးႁဝ်းသီၶဵဝ်ႈလႄႈ ႁိူၵ်ႇလိူတ်ႈၸိူဝ်းၼႆႉၵေႃႈ ဢမ်ႇပဵၼ်ၼႃႇ။ မၼ်းႁဵတ်းႁႂ်ႈလိူတ်ႈဢၼ်ဢွၵ်ႇပဵၼ်ၸိုမ်းမႃး ၼႂ်းသႆႈၼႂ်းႁိူၵ်ႇၸိူဝ်းၼႆႉ မၼ်းဢမ်ႇပဵၼ်ၶႃႈ။ မၼ်းႁၢႆ မၼ်းၸဵဝ်းႁၢႆၼႃႇၶႃႈ။ ပေႃးပဵၼ်ယဝ်ႉၵေႃႈ ၸဵဝ်းႁၢႆ၊ ပေႃးႁဝ်းၵိၼ်တႃႇသေႇၵေႃႈ ဢမ်ႇပဵၼ်ၼႃႇ။ ၶေႃႈထီႉ 11 ၼႆႉသမ်ႉ ဢၼ်ၼမ်ႉမၢၵ်ႇၽႃႈ ႁဵၼ်းၼမ်ႉၽိုင်ႈႁႂ်ႈၸေႃႉၼႆၶႃႈၼေႃႈ။ ဢၼ်ၼႆႉသမ်ႉ ၼွၼ်းလပ်းလီၼႅၼ်ႈၼႃႇၶႃႈဝႃႈ ၼွၼ်းလပ်းလီၼႅၼ်ႈ ၼွၼ်းလပ်းလီ ၼမ်ႉၽိုင်ႈၸေႃႉၼေႃႈ တင်းၼမ်ႉမၢၵ်ႇၽႃႈ ႁႂ်ႈၵေႃႈသႂ်ႇလူင်းၼမ်ႉဢုၼ်ႇ ၵိၼ်ဝၼ်းပွၵ်ႈပွၵ်ႈၶႃႈၼႃႇ။ ပေႃးၵိၼ်ၶဝ်ႈၼႂ်ၵေႃႈ ၵိၼ်ႁႂ်ႈၵွၵ်း ၸိူင်ႉၼႆၵေႃႈ ၼွၼ်းလပ်းလီၼႃႇၶႃႈ။ တင်းမူတ်းၼႆႉ မီး 11 ၶေႃႈၼႃႇ။ ၽွၼ်းလီႁဝ်း တီႈလႆႈၵိၼ် ၼမ်ႉဢုၼ်ႇ သႂ်ႇၼမ်ႉမၢၵ်ႇၽႃႈၼႆႉၶႃႈၼႃႇ။ ၽွၼ်းလီမီး 11 ၶေႃႈ ဢၼ်ၶႃႈလႆႈၵဵပ်းႁွမ်တွမ်ၸူးမႃး တွၼ်ႈထိုင်ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈ ဢဝ်ၵႂႃႇၸႂ်ႉပဵၼ်ၽွၼ်းလီလႆႈၶႃႈၼေႃႈ။ ယိၼ်းလီၶႃႈ ယိၼ်းၸူမ်းသႃႇထုၶႃႈ။ ၵမ်းၼႆႉ မိူဝ်ႈၵႆႈၼႆႉ မီးၵေႃႉဝႃႈ တေတူၺ်းပႆႇတၢင်ႇ လႄႈၵေႃႈ မိူဝ်ႈလဵဝ်လႆႈတႅမ်ႈၶိုၼ်ႈမႃးဝႃႈ ဢႃႇယု 33 ပီ ၵိူတ်ႇဝၼ်းဢႃးတိတ်ႉ ၵဵပ်းငိုၼ်း ဢမ်ႇယူႇၶႃႈ ပီၼႆႉဢမ်ႇယူႇၼႃႇ။ ပီၼႆႉၵျူဝ်းဢမ်ႇလီ၊ ပီၼႆႉၼႆႉ ပေႃးၶႂ်ႈႁႂ်ႈလီၶိုၼ်ႈၵေႃႈ သိုဝ်ႉမွၼ်ႁူဝ်ၼိုင်ႈ မွၼ်ႁူဝ်ၼိုင်ႈလုၵ်ႈ တႅမ်ႈၸိုဝ်ႈသႂ်ႇ ဢဝ်ၵႂႃႇလူႇတီႈၵျွင်းမုၼ်ၸဝ်ႈႁေၼႃႇ၊ ၵႂႃႇလူႇႁေၵေႃႈ ယၢတ်ႇၼမ်ႉႁေ လူဝ်ႇၵႂႃႇလူႇတီႈၵျွင်းမုၼ်ၸဝ်ႈၼႆႉ မီးမွၼ်ႁူဝ် မေႃႈၶဝ်ႈ မေႃႈၽၵ်း ၼႃႇ၊ သိုဝ်ႉၵႂႃႇလူႇၵျွင်းမုၼ်ၸဝ်ႈၼႃႇ။ မေႃႈၶဝ်ႈၵေႃႈ သိုဝ်ႉႁႂ်ႈပေႃးၸႂ်ႉၼၼ်ႉၼႃႇ၊ မေႃႈၶဝ်ႈႁေလုၵ်ႈ မေႃႈၽၵ်းႁေလုၵ်ႈ မွၼ်ႁူဝ်ႁေလုၵ်ႈ သိုဝ်ႉႁေၵေႃႈ တႅမ်ႈၸိုဝ်ႈသႂ်ႇၼႃႇ၊ တႅမ်ႈၸိုဝ်ႈသႂ်ႇ ဢဝ်ၵႂႃႇလူႇတီႈၵျွင်း ၵျွင်းလႂ်ၵေႃႈလႆႈ၊ ပေႃးလူႇၵေႃႈ ဝႆႈႁေၵၼ်ႇတေႃးႁေ ယၢတ်ႇၼမ်ႉႁေ ယွၼ်းသူးဢဝ်ၼႃႇ။ ဢၼ်ၼႆႉ ပေႃးႁဵတ်းၸိူင်ႉၼႆၵေႃႈ ပူၼ်ႉဢၼ်တီႈမီးၵျူဝ်းဢမ်ႇလီၼၼ်ႉၼႃႇ။ ထႅင်ႈမဵဝ်းၼိုင်ႈ ဢၼ်ၼႆႉသမ်ႉ 1 ဢႃးတိတ်ႉ 1 ဝူင်ႈဢႃႇ 1 ဝူင်ႈ 5 ဝၼ်းၼႆႉ ႁဵတ်းၼိုင်ႈပွၵ်ႈ၊ ဢၼ်ၼႆႉၵေႃႈလီ။ ဢၼ်ၼႆႉသမ်ႉ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 33 ပီၼႃႇ၊ ပေႃးထိုင်ဝၼ်းဢႃးတိတ်ႉၼႆႉ ႁႂ်ႈသိုဝ်ႉတဵၼ်း ၸိူင်ႉၼႆၼႆႉ 34 တူၼ်ႈ 34 တူၼ်ႈ၊ ပေႃး 34 တူၼ်ႈၼေႃႈ ဢဝ်မႃးတမ်းတီႈတေႃႇၼႃႈၽြႃးပဵၼ်ၸဝ်ႈႁဝ်းၼႃႇ။ ပေႃးတမ်းယဝ်ႉၼႆ ဢဝ်ၾႆးၼႆႉၸုတ်ႇ၊ ပေႃးၾႆးၸုတ်ႇယဝ်ႉ ႁႂ်ႈၼင်ႈဝႆႈၼႃႇ၊ ၼင်ႈဝႆႈဝႃႈ သႃႇထု သႃႇထု သႃႇထု၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႃႇ။ ၶႃႈၸိုဝ်ႈဝႃႈၼႆ ၵိူတ်ႇဝၼ်းဢႃးတိတ်ႉ ဢသၢၵ်ႈၵႃႈၼႆႉၼိုင်ႈ၊ ၶႃႈတႆႈတဵၼ်း ဢသၢၵ်ႈၸေႇ လူႇတၢၼ်းၽြႃးပဵၼ်ၸဝ်ႈၶႃႈဢေႃႈ။ သႃႇထု သႃႇထု သႃႇထု။ လူႇၸိူင်ႉၼႆႁေၵေႃႈ ၼင်ႈပႂ်ႉ ၼင်ႈပႂ်ႉၼႃႇ၊ ၼင်ႈပႂ်ႉတေႃႇတဵၼ်းၼႆႉ ပေႃးၾႆးမွတ်ႇမူတ်းဢႃႈ ၼႃႇ၊ ၼင်ႈပႂ်ႉတေႃႇၾႆးတဵၼ်း ၾႆးပေႃးမွတ်ႇတင်းမူတ်း၊ ပေႃးၾႆးတဵၼ်းၼႆႉ မွတ်ႇမူတ်းယဝ်ႉၼႆ ႁဝ်းၶိုၼ်းဝႆႈထႅင်ႈၵမ်း ဝႆႈထႅင်ႈၵမ်း ဝႆႈႁေ သႃႇထု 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 ၵေႃႈ လၢတ်ႈၸိုဝ်ႈ ဢသၢၵ်ႈ ဝၼ်းၵိူတ်ႇႁဝ်းႁေ၊ ပေႃးလၢတ်ႈယဝ်ႉၼႆဝႃႈ တၢင်းမႆႈၶႃႈ ၵူႈမဵဝ်းမဵဝ်း၊ ပၼ်ႁႃၶႃႈ ၵူႈမဵဝ်းမဵဝ်း၊ ဢၼ်လႂ်ပိၵ်ႉလၢပ်ႈၶႃႈ လွင်ႈဢမ်ႇလီ လွင်ႈသုၵ်ႉသၵ်ႉ လွင်ႈၵျူဝ်းဢမ်ႇလီ လွင်ႈမဵဝ်းၽေးတင်းသဵင်ႈ ဢၼ်ၸၢင်ႈလူႉၸၢင်ႈသုမ်း ဢၼ်ၸၢင်ႈပၼ်တၢင်းတုၵ်ႉၶၶႃႈတင်းသဵင်ႈၼၼ်ႉ ႁႂ်ႈမၼ်းလပ်းၵႂႃႇ ႁႂ်ႈမၼ်းမွတ်ႇၵႂႃႇ မိူၼ်ၼင်ႇၾႆးတဵၼ်းလပ်းၼႆသေၵမ်းၶႃႈ။ သႃႇထု သႃႇထု သႃႇထုၼႆ ႁဵတ်းၸိူင်ႉၼႆၼႃႇ။ ဢၼ်ၼႆႉၼႆႉ 1 ဝူင်ႈႁဵတ်းၼိုင်ႈပွၵ်ႈ၊ 5 ဝၼ်း 5 ဝၼ်းႁဵတ်းၼိုင်ႈပွၵ်ႈ။ ႁႂ်ႈလႆႈၵႂႃႇႁဵတ်းဝၼ်းဢႃးတိတ်ႉၼႃႇ။ ပေႃးထိုင်ဝၼ်းဢႃးတိတ်ႉၼႆႉ ယႃႇပေလိုမ်း ႁႂ်ႈၵႂႃႇႁႃၽြႃးလူင်သူယႂ်ႇယႂ်ႇ ၵႂႃႇႁဵတ်းတၢင်းလီ ၵႂႃႇဝႆႈၽြႃးပဵၼ်ၸဝ်ႈၼႃႇ၊ ၵႂႃႇလူႇတၢၼ်းတဵၼ်းဢသၢၵ်ႈၸေႇ တီႈတေႃႇၼႃႈၽြႃးပဵၼ်ၸဝ်ႈ ဢၼ်သူယႂ်ႇယႂ်ႇၼၼ်ႉၼႃႇ၊ ၼိုင်ႈယႂ်ႇၼိုင်ႈလီၼႃႇ၊ ၼိုင်ႈယႂ်ႇၼိုင်ႈလီ သူယႂ်ႇၵေႃႈလီၵႃႈၼၼ်ႉၼႃႇ။ ဢၼ်ၼႆႉပဵၼ်လွၵ်းလၢႆးၵႄႈမၼ်းၼႃႇ။ ၵူၼ်းလူႇဝၼ်းၸၼေႇ ၶၢႆသင်တေမႅၼ်ႈၶႃႈ သြႃႇႁဝ်းၼေႃႈ။ ပေႃႈသြႃႇႁဝ်း ပေႃးပဵၼ်ဝၼ်းၸၼေႇၼႃႇ၊ ပေႃးပဵၼ်ၵူၼ်းဝၼ်းၸၼေႇၼႆႉ ၶၢႆၶဝ်ႈၶႃမူၼႃႇ၊ ၶၢႆၶဝ်ႈၶႃမူ ၶၢႆၶဝ်ႈၶႃမူၼႆႉ မၢၵ်ႈမီးၵမ်းလဵဝ်ဢႃႉ၊ မၢၵ်ႈမီးၵမ်းလဵဝ်ၼႃႇ။ ขอขอบคุณมากครับอาจารย์ ขอบคุณค่ะ ขอบคุณค่ะ ၵူၼ်းဝၼ်းၸၼေႇၼႃႇ ၶၢႆၶဝ်ႈၶႃမူ။ ၶဝ်ႈၶႃမူၼႆႉ ပေႃးဢမ်ႇမေႃႁဵတ်းၵေႃႈ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉ ၶဝ်ႈၵႂႃႇၼႂ်းၵူးၵိူဝ်ႇ လွၵ်းလၢႆးႁဵတ်းၶဝ်ႈၶႃမူၶၢႆၼႆႉ ပိူၼ်ႈသွၼ်ၵၼ်ၼႃႇ။ วิธีทำข้าวขาหมู ၼႆႉ မီးၶဵၼ်ပဵၼ်လိၵ်ႈထႆးၼႃႇ။ ၶဝ်ၵႂႃႇႁဵၼ်းၼၼ်ႉၼႃႇ။ ပေႃးႁဵၼ်းမေႃယဝ်ႉၼႆ ပေႃးႁဵၼ်းမေႃၼႆ ဢွၵ်ႇမႃးႁဵတ်းတူၺ်း၊ ႁဵတ်းလဵင်ႉတႆးၵေႃႉ ႁဵတ်းၸႃႇၵပီႈၼွင်ႉ ႁဵတ်းၼမ်ၼမ် ဢဝ်မိူဝ်းလူႇမိူဝ်းတၢၼ်းတီႈၵျွင်းမုၼ်ၸဝ်ႈ၊ ပေႃးမိူဝ်းၵၢပ်ႈမိူဝ်းတၢၼ်းတီႈမုၼ်ၸဝ်ႈၼႃႇ ႁႂ်ႈႁဝ်းလႆႈလူႇလႆႈတၢၼ်းၼမ်ၼမ်၊ မိူဝ်းၵၢပ်ႈသွမ်းၶဝ်ႈၶႃမူ လွင်းသွမ်းၶဝ်ႈၶႃမူ ၸႃႇၵၵူၼ်းထဝ်ႈ ဢဝ်လဵင်ႉၵူၼ်းတုၵ်ႉၵူၼ်းယၢၵ်ႈ လဵင်ႉၵူၼ်း ပိူၼ်ႈဢၼ်ၶႂ်ႈၵိၼ်ၶႂ်ႈယမ်ႉၼႆႉ လဵင်ႉၼမ်ၼမ်။ ပေႃးပိူၼ်ႈဝႃႈဝၢၼ်ဢိူဝ်ႈ ပေႃးပိူၼ်ႈဝႃႈဝၢၼ်ဢိူဝ်ႈၼႆ ပေႃး ပေႃးပိူၼ်ႈဢၢမ်းၼမ်ၼမ် ႁဝ်းၸင်ႇၵွႆႈၵႂႃႇၽုၺ်ႇလၢတ်ႈၼႃႇ။ ผมต้องการตามเต็นท์ လႆႈဢႃႈ ၶႂ်ႈတၢမ်တဵၼ်းၵေႃႈလႆႈဢႃႈ တၢမ်တဵၼ်းၵေႃႈလႆႈၶႃႈ လႆႈၶႃႈ မႃးတၢမ်တဵၼ်းၵေႃႈလႆႈၶႃႈ။ ႁဵတ်းၸိူင်ႉၼၼ်ၼႃႇ ၵူၼ်းလူင်ဝၼ်းၸၼေႇၼႃႇ ဝၼ်းၸၼေႇၼႆႉ ၶၢႆၶဝ်ႈၶႃမူၼၼ်ႉၼႃႇ။ ပေႃးဝႃႈမူၼႆႉပဵၼ်ပုတ်ႉထႁူး ပုတ်ႉထႁူးတင်းၸၼေႇၼႆႉ ၶဝ်ပဵၼ်ဝၼ်းထွၵ်ႈၵၼ်ၶႃႈဢေႃႈ။ ၵူၼ်းဝၼ်းပုတ်ႉထႁူးၵေႃႈ ထွၵ်ႈဝၼ်းၸၼေႇ၊ ၵူၼ်းဝၼ်းၸၼေႇၵေႃႈ ထွၵ်ႈဝၼ်းပုတ်ႉထႁူး။ ၵမ်းၼႆႉသမ်ႉ မူၼႆႉပဵၼ်ပုတ်ႉထႁူးၼႃႇ မႃးထွၵ်ႈ။ ပေႃးၸႂ်ႉတူဝ်ၼပ်ႉၼႆႉၵေႃႈ ၸႂ်ႉ 7447 ၼၼ်ႉၼႃႇ၊ 7447။ ၵူၺ်းၵႃႈ ပေႃးႁဵတ်းၶဝ်ႈတၢင်းၵိၼ်တၢင်းယမ်ႉၼႆႉ ၼင်ႇႁိုဝ်ပိူၼ်ႈတေၵိၼ်ႁႂ်ႈဝၢၼ်ၼႃႇ လူဝ်ႇလႆႈမီးတူဝ် 29 လူဝ်ႇလႆႈမီးတူဝ် 68 ၼႃႇ ယႃႇပေလိုမ်းၼႃႇ။ ၼႂ်းပိူဝ်းထူဝ်းၼႆႉ ႁႂ်ႈမီးသွင်ၵူႈၼႆႉ ယႃႇပေလိုမ်း၊ 29 ၵူႈၼိုင်ႈ 68 ၵူႈၼိုင်ႈ ႁႂ်ႈမၼ်းယူႇဝႆႉၼႂ်းပိူဝ်းထူဝ်း။ ပေႃးၸိူင်ႉၼၼ် ၸင်ႇၶၢႆဢၼ်မႅၼ်ႈၸွမ်းၼၢမ်ႇႁဝ်း တေမႃးႁဝ်း တင်းပိူဝ်းထူဝ်းႁဝ်း။ ၶူဝ်းၼုင်ႈတၢင်းဝႆၶႃႈလူး ၸွင်ႇပၼ်ဢၵျူဝ်းၶႃႈ။ ၶူဝ်းၼုင်ႈတၢင်းဝႆၼႆႉ မၼ်းပဵၼ်ထၢတ်ႈၾႆးၼႃႇ၊ မၼ်းပဵၼ်ၼၢမ်ႇႁဝ်းၵမ်းလဵဝ်ၼၼ်ႉ ပိူၼ်ႈႁွင်ႉဝႃႈ ပေႃးရိဝၢၼ်းဝႃႈ ၵႂၢမ်းထႆးၼႆႉ ပေႃးရိဝၢၼ်းၼႃႇ။ ပေႃးရိဝၢၼ်းၼႆႉ ပဵၼ်ပႃႇလိဝႃႇရၼေႃႈ။ ပေႃးရိဝၢၼ်းႁဝ်းဢႃႈ ပေႃးႁဝ်းၶိုၼ်းၶၢႆၶူဝ်းၼႆႉ ပဵၼ်ဝၼ်းႁဝ်းၵမ်းလဵဝ်။ ၶႂ်ႈၶၢႆၶူဝ်းၵေႃႈလႆႈယူႇ၊ တႄႇဝႃႈ ပေႃးၶၢႆၶူဝ်းၼႆႉ တေလႆႈၸႂ်ႉၶၢဝ်းယၢမ်းဢႃႈ၊ တေလႆႈၸႂ်ႉၶၢဝ်းယၢမ်း ဢၢၼ်ႇလိူၼ်ၼႃႇ 6 လိူၼ် ထိုင် 3 ပီ ၸင်ႇၵွႆႈႁၼ်ၽွၼ်းလီၶႃႈ။ ပေႃးၶၢႆၶူဝ်း ၵွပ်ႈပိူဝ်ႈဝႃႈ ပဵၼ်ၼၢမ်ႇထၢတ်ႈၾႆး ၼၢမ်ႇပေႃးရိဝၢၼ်းၸဝ်ႈၵဝ်ႇ။ မၼ်းမိူၼ်ၸိူင်ႉ ႁဝ်းၵေႃႈထၢတ်ႈၾႆး ၶူဝ်းၵေႃႈထၢတ်ႈၾႆး ဢဝ်မႃးၸူႉၵၼ်တီႈလႂ် မၼ်းဢမ်ႇမီးၽႂ်ထွၵ်ႈၽႂ်ၶႃႈ၊ မၼ်းဢမ်ႇမီးၽႂ်မႃႉၽႂ် လႄႈထိုင်ၼႃႇ လႆႈၸႂ်ႉၶၢဝ်းယၢမ်းႁိုင်ႁိုင် ဝႆႉၸႂ်ယဵၼ်ၸႂ်ယၢဝ်း ၶၢဝ်းတၢင်း 2-3 ပီဢႃႈ ၸင်ႇၵွႆႈႁၼ်ၽွၼ်းလီၼႃႇ။ ပေႃးၶႂ်ႈၶၢႆၶူဝ်းၵေႃႈ ၶူဝ်းၼုင်ႈတၢင်းဝႆ မႅၼ်ႈတႄႉမႅၼ်ႈဢႃႈ တႄႇဝႃႈမၼ်းထိုင်ဢႃႈ မၼ်းဢမ်ႇၸႂ်ႈမဵဝ်းထွၵ်ႈၵၼ်ၶႃႈ၊ မၼ်းပဵၼ်ပေႃးရိဝၢၼ်းၶႃႈ၊ မၼ်းပဵၼ်ပရိဝႃႇရၶိုၼ်းဢႃႈ၊ မၼ်းပဵၼ်တူဝ်ႁဝ်းၶိုၼ်းတူဝ်ႁဝ်းဢႃႈၼေႃႈ။ ဢၼ်လုင်းသြႃႇၼႄႉၼမ်းၼႆႉ သမ်ႉပဵၼ်ဢၼ်ထွၵ်ႈ မိူဝ်ႈၵႆႈၼၼ်ႉၼႃႇ။ ပေႃးႁဝ်းၵႂႃႇႁဵတ်းဢၼ်ထွၵ်ႈၼႆႉ မၼ်းမိူၼ်ၸိူင်ႉတူၼ်ႈမႆႉၼၼ်ႉၼႃႇ၊ ပေႃးမၢၵ်ႇၼမ်ၼမ်ၼႆ ၵိင်ႇၵွမ်ႈႁႂ်ႈၼႆ ပိူၼ်ႈဢဝ်မႆႉမႃးငၢမ်းမႃးထွၵ်ႈဝႆႉၸိူင်ႉၼႆ၊ ပေႃးထွၵ်ႈဝႆႉၼႆ ၵိင်ႇၵေႃႈဢမ်ႇၵၢၼ်ႉ မၢၵ်ႇမၼ်းၵေႃႈလႆႈၵိၼ်ၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ဝၼ်းထွၵ်ႈၵၼ် ဝၼ်းထွၵ်ႈၵၼ်။ ပေႃးပဵၼ်ဝၼ်းထွၵ်ႈၵၼ်ၼႆ ၶိုၼ်ႈဝႆးၼႃႇ မၼ်းၶိုၼ်ႈဝႆး။ ၵႃႈၼႂ်းပိူဝ်းထူဝ်း ဢၼ်လုင်းသြႃႇလၢတ်ႈၵေႃႈ သိုဝ်ႉသႂ်ႇဝႆႉၼႂ်း ႁႂ်ႈလႆႈသွင်ၵူႈၼၼ်ႉၼႃႇ၊ ႁႂ်ႈမီး 29 ႁေတူၺ်း 68 ႁေတူၺ်းၼႃႇ။ 68 ၼႆႉ လီဝႃႈလီၼႃႇ၊ 68 ၼႆႉ လီတႄႉလီဝႃႈ ၽၢႆႇႁႃငိုၼ်းႁႃၶမ်းၼႆႉၼႃႇ 68 ၼႆႉၼႃႇ။ ပေႃးဝႃႈႁဝ်းၶႃႈၼႆႉ ပဵၼ်ၵူၼ်းထမ်ႇမတႃႇၵူၺ်းၼႃႇ၊ ပိူၼ်ႈႁွင်ႉဝႃႈ ပုထုၸဵၼ်ႇ၊ ႁဝ်းဢမ်ႇၸႂ်ႈၵူၼ်းမျၢတ်ႈ၊ ႁဝ်းဢမ်ႇၸႂ်ႈၵူၼ်းၽိသဵတ်ႇၽိသူဝ်သင်၊ ႁဝ်းပဵၼ်ၵူၼ်းထမ်ႇမတႃႇ၊ ႁဝ်းပဵၼ်ၵူၼ်းႁႃငိုၼ်းလဵင်ႉတွင်ႉ၊ ႁဝ်းပဵၼ်ၵူၼ်းႁႃငိုၼ်းလဵင်ႉၸႂ်ႁဝ်းၵူၺ်း၊ ႁဝ်းလူဝ်ႇၸႂ်ႉထူဝ်ၼပ်ႉ 68 ၼၼ်ႉၼႃႇ။ လီလိူဝ်ပိူၼ်ႈၼႃႇ ထူဝ်ၼပ်ႉ 68 ၼႆႉ။ ယႃႇပေၵႂႃႇယုမ်ႇၵူၼ်းၼမ်လၢႆ လၢတ်ႈၼမ် သူပ်းၼမ် ပၢၵ်ႇၼမ်ၼႃႇ ၵႂၢမ်းၼမ်။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ သြႃႇမျႃးတႃးတေႇ ၼႆဝႃႈ၊ သြႃႇမျႃးတႃးတေႇ။ ၵႂၢမ်းမၢၼ်ႈၼႆႉ သွၼ်ဝႃႈၸိူင်ႉၼၼ်။ တႆးႁဝ်းၵေႃႈ ပေႃးႁဝ်းဢဝ်ၵႂၢမ်းတႆးႁဝ်းဝႃႈႁိုဝ်ၼႆ ၺၢၼ်ႇဢမ်ႇသဵင်ႈ မႆႉသဵင်ႈ ၼႆဝႃႈ။ ၺၢၼ်ႇၼႆႉဢမ်ႇသဵင်ႈ ထၢၵ်ႇထၢၵ်ႇမႆႉသဵင်ႈပႅတ်ႈဢႃႈ။ ထၢၵ်ႇႁဵတ်းမႆႉလူင်ပဵၼ်တူၼ်ႈၼႆႉ တေႁဵတ်းၽြႃးၼႆၵႃႈ ထၢၵ်ႇၵႂႃႇထၢၵ်ႇမႃး ပဵၼ်လိင်းဢႃႈ။ လိင်းၵေႃႈဢမ်ႇပဵၼ်ဢႃႈ ၵေႃႈထၢၵ်ႇၵႂႃႇထၢၵ်ႇမႃး ဢဝ်မႆႉမူတ်းပႅတ်ႈႁေ ဢမ်ႇပဵၼ်သင်ဢႃႈ ၼႆဝႃႈ။ တႄႇဝႃႈႁဝ်း ပေႃးႁဝ်းထွမ်ႇသြႃႇၼႆႉ ႁဝ်းထွမ်ႇႁႂ်ႈၵေႃႉလၢတ်ႈႁဝ်း ႁဝ်းၵေႃႈပေႃးယဝ်ႉ။ ၶႂ်ႈထွမ်ႇသြႃႇၵေႃႉလႂ်ၵေႃႈထွမ်ႇဢႃႈ။ မၼ်းလီၵူႈၵေႃႉဢႃႈ သြႃႇၼႆႉ မၼ်းမီးသိၼ်ႁႃႈၵူႈၵေႃႉ။ ပိူၼ်ႈမီးသိၼ်မီးထမ်း ပိူၼ်ႈၼင်ႇၵွႆႈပဵၼ်သြႃႇ။ ပိူၼ်ႈႁွင်ႉဝႃႈ ပေႃႈသြႃႇ မႄႈသြႃႇၼႆႉ မၼ်းလီၵူႈၵေႃႉဢႃႈ။ သြႃႇၽႂ်သြႃႇမၼ်း ယႃႇပေၵႂႃႇၸူးလူင်းၵႂႃႇတိၵ်းတိၵ်းၼႃႇ။ ပေႃးၸူးၵႂႃႇတိၵ်းတိၵ်းၼႆႉ 84,000 ၵျၢမ်းၼႃႇ၊ ၵျၢမ်းၽႂ်ၵျၢမ်းမၼ်းၼႃႇ၊ မၼ်းၵေႃႈမၢၼ်ႇတင်းၽႂ်မၼ်းၼႃႇ။ ၵမ်းႁဝ်းဢၼ် ႁဝ်းဢၼ်ပဵၼ်ၵေႃႉလဵဝ်ၼႆႉ ပေႃးႁဝ်းၸူးသလႃႇသၢမ်ၵေႃႉ ႁဝ်းၵေႃႈလႆႈယိၼ်းသၢမ်မဵဝ်း။ ၵၢင်ၶိုၼ်းမႃး ႁဝ်းလႆႈၼွၼ်းႁႂ်ႈဝူၼ်ႉ တေႁဵတ်းဢၼ်လႂ်၊ သလႃႇၵေႃႉထီႉၼိုင်ႈဝႃႈၼႆဝႃႈ၊ သလႃႇၵေႃႉထီႉသွင်ဝႃႈၼႆ၊ သလႃႇၵေႃႉထီႉသၢမ်ဝႃႈၼႆ။ ဢလူဝ်း တင်းသလႃႇသၢမ်ၸဝ်ႈၼႆႉ သမ်ႉမိူၼ်ၵၼ်ႁႂ်ႈၸဝ်ႈလႃႇၼႆ။ ၶႃႈၼႆႉၵေႃႈ တုၵ်ႉၶယူႇၼႂ်းၵၢင်ၼႆႉ ၵမ်းၼႆႉၶႃႈၼႃႇ။ ပေႃးႁဝ်းထွမ်ႇၼမ်ၼႆႉ ႁဝ်းတေသုၵ်ႉသၵ်ႉၼမ်ၵူၺ်း။ ၸဝ်ႈသြႃႇလူင်ဝႃႈႁိုဝ် ႁူႉၼမ်ၵေႃႈသုၵ်ႉၼမ် မေႃၼမ်ၵေႃႈယၢပ်ႇၼမ် ၼႆ ၸင်ႇယၢမ်ႈယိၼ်းၼႆႉ။ ပေႃးသလႃႇၼႆႉ ပေႃးႁဝ်းထွမ်ႇၵေႃႉလႂ်ၵေႃႉလႂ်ၼႆႉ ထွမ်ႇၵေႃႉၼၼ်ႉၼႆႉ ပေႃးႁဝ်းၵႂႃႇၸူးတူၺ်းၵေႃႉလႂ်ၵေႃႈ ယုမ်ႇၵေႃႉၼၼ်ႉၼႃႇ ႁဵတ်းၸွမ်းၵႂႃႇလႃႈၼႃႇ။ ပေႃးႁဝ်းတေၸူးလူင်းၵႂႃႇတိၵ်းတိၵ်းၼႆႉ မၼ်းမိူၼ်ၵၼ်ႁႂ်ႈၵေႃႉ ႁႅင်းလႄႈမိူၼ်ၵၼ် ၵေႃႈၶဝ်တႅမ်ႈဝႆႉ 84,000 ၵျၢမ်းၼႆႉၼႃႇ။ ၵျၢမ်းၽႂ်ၵျၢမ်းမၼ်းလူး သလႃႇၽႂ်သလႃႇမၼ်းလူး ႁဵၼ်းမႃးၵေႃႉႁူးၵေႃႉတၢင်းလူးၼႃႇ။ မၼ်းမိူၼ်ၵၼ်လႄႈၼႃႇ မိူၼ်ၵၼ်လႄႈ။ မၼ်းလီၵူႈၵေႃႉ သလႃႇၼႆႉ မၼ်းမီးသိၼ်ႁႃႈ မၼ်ႈၵိုမ်းႁင်းၽႂ်မၼ်းၵူႈၵေႃႉ ၼႂ်းသိၼ်ႁႃႈၼႆႉ။ ပေႃးဢမ်ႇမီးသိၼ်ႁႃႈၼႆႉ ၶဝ်ဢမ်ႇႁဵတ်းသလႃႇလႆႈၼႃႇ။ မိူၼ်ၼင်ႇၵူၼ်းၵျွင်းၼႃႇ ၵူၼ်းၵျွင်းၼႆႉ ပေႃးဢမ်ႇမီးပႃႇရမီႇၼႆႉ ဢမ်ႇယူႇလႆႈၵူၺ်း။ ၼႂ်းသင်ႇၵၢၼ်းၼႆႉ မၼ်းမျၢတ်ႈၼႃႇ ၼႂ်းသင်ႇၵၢၼ်းၼႆႉ မၼ်းမျၢတ်ႈၼႃႇ။ ဢၼ်ပိူၼ်ႈဝႃႈ ၵႂႃႇယူႇၵျွင်းၼႆႉ ယူႇလၢႆၶၢၼ်ႉၼႆႉ ဝႃႈဢမ်ႇၸႂ်ႈလႃးလႃး ၶႃႈၵႂႃႇယူႇမႃးဝႃႈ ယူႇၵျွင်းၼႆႉ ဢူဝ်း ပေႃးဢမ်ႇမီးၵုသူဝ်ႇၼႆႉ ယူႇဢမ်ႇလႆႈ။ ၼႂ်းၽႃလိူင်ၼႆႉ မၼ်းမျၢတ်ႈၼႃႇ ၼႃႇ မၼ်းမႆႈၼႃႇ။ ပေႃးဝႃႈမုၼ်းမူတ်းဢဝ်ဝႃႈၼႆ သင်ႇၵၢၼ်းၵေႃႈ ၶူမ်းၶူမ်းၵၢႆးၵၢႆး ၶႂ်ႈထွတ်ႇပႅတ်ႈဢႃႈၼႃႇ။ ၵူၼ်းၸၢႆးၶႂ်ႈလႆႈမေးလူးၼႃႇ။ ပိူၼ်ႈပၼ်သင်ႇၵၢၼ်းၶႅမ်ႉၶႅမ်ႉၵေႃႈ ဢမ်ႇတူၺ်းဢႃႈၼႃႇ။ ပဵၼ်ၸိူင်ႉၼၼ်ၼႃႇ။ သလႃႇၼႆႉၵေႃႈ ပေႃးဢမ်ႇမီးၵုသူဝ်ႇၵေႃႈ မၼ်းပဵၼ်သလႃႇ၊ ပေႃးပႃႇရမီႇမၼ်းပႃးၵေႃႈ မၼ်းပဵၼ်သလႃႇၼႃႇ။ မၼ်းမီးပႃႇရမီႇၵူႈၵေႃႉ မၼ်းလီၵူႈၵေႃႉၼႃႇ။ သူၸဝ်ႈထွမ်ႇႁေၵေႃႈ ပေႃးသြႃႇဝႃႈႁိုဝ်ၵေႃႈ ႁဵတ်းၼၼ်ၵႂႃႇလႃႈ၊ မၼ်းတိုၼ်းလႆႈၵိၼ်လႆႈလူႇၼႃႇ၊ မၼ်းတိုၼ်းမၢၵ်ႈတိုၼ်းမီးၼႃႇ၊ မၼ်းတိုၼ်းလီၵူႈၵေႃႉ လီၵူႈၸဝ်ႈၼႃႇ။ တေလႆႈၶၢဝ်းယၢမ်းၼွၼ်းၼေႃႈၶႃႈ။ သြႃႇဝုၼ်ႇၸႂ်ႉၼွၼ်း 8 မူင်းဝႃႈ၊ မိူဝ်ႈၶမ်ႈဝႃးၵေႃႈ ၼွၼ်း 8 မူင်းပၢႆ၊ မိူဝ်ႈၼႆႉၵေႃႈ 8 မူင်းပၢႆယဝ်ႉၼႃႇ။ မိူဝ်ႈၼႆႉတေၼွၼ်းၵွၼ်ႇၼႃႇ။ ၵၢင်ၼႂ်သမ်ႉလုၵ်ႉၸဝ်ႉဢႃႈ၊ ၵၢင်ၼႂ်လုၵ်ႉ 4 မူင်းၶိုင်ႈ လုၵ်ႉဝႆႈၽြႃးၼႃႇ။ ပႃႇလိၵီႇ 11 သုၵ်း ဝႆႈၵူႈဝၼ်းၵူႈဝၼ်းၼႃႇ၊ ပႃႇလိၵီႇ 11 သုၵ်းၼႆႉ ဝႆႈႁေ ပေႃးဝႆႈယဝ်ႉသမ်ႉ ၼမ်ႉမၢၵ်ႇႁေ ၼင်ႈသမႃႇထိႁေ ယၢတ်ႇၼမ်ႉႁေၼႆႉ။ ၵၢင်ၶမ်ႈၼႆႉသမ်ႉ ၼွၼ်းၸဝ်ႉဢႃႈ၊ 8 မူင်းၼႆႉ သြႃႇဝုၼ်ႇၸႂ်ႉၼွၼ်းဢႃႈၼႃႇ၊ ၼွၼ်းၼႃႇ 8 မူင်း ၼွၼ်းၸဝ်ႉၸဝ်ႉၼႆဝႃႈ တေလႆႈယူႇလီၵိၼ်ဝၢၼ်ၼႆၶႃႈဝႃႈၼေႃႈ။ ၼၼ်ႉၵေႃႈ ယွၼ်းသူးပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။